မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉ ၶႃႈတေမႃးသွၼ်လဵၵ်ႉလဵၵ်ႉ ပိၼ်ႇၽၢႆႇတႆးလၢႆးဝႆႉ လွၵ်းလၢႆးၸႂ်ႉဝေႇယႃႇၵမ်ႈၽွင်ႈၼႆၶႃႈဢေႃႈ။ ၸႂ်ႉၸိူင်ႉႁိုဝ်ၽွင်ႈၼႆ ႁဝ်းမႃးထွမ်ႇတူၺ်းၸွမ်းၵၼ်ၶႃႈ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁဝ်းတေထၢမ်ဝႃႈ သူယူႇတီႈလႂ်ၼႆ ႁဝ်းၵေႃႈထၢမ်ၵႂႃႇဝႃႈ Where are you? ပွင်ႇဝႃႈ သူယူႇတီႈလႂ်ၼႆၶႃႈဢေႃႈ။ Where are you? သူယူႇတီႈလႂ်။ ပေႃးဝႃႈႁဝ်းယူႇတီႈၼႆႈၼႆ ႁဝ်းၵေႃႈတွပ်ႇၵႂႃႇဝႃႈ I'm here. ပွင်ႇဝႃႈ ႁဝ်းယူႇတီႈၼႆႈၼႆၶႃႈဢေႃႈ။ I'm here. ႁဝ်းယူႇတီႈၼႆႈ။ ပေႃးဝႃႈႁဝ်းတေထၢမ်ဝႃႈ သူလုၵ်ႉတီႈလႂ်မႃးၼႆ ႁဝ်းၵေႃႈထၢမ်ၵႂႃႇဝႃႈ Where are you from? ပွင်ႇဝႃႈ သူလုၵ်ႉတီႈလႂ်မႃးၼႆၶႃႈဢေႃႈ။ Where are you from? သူလုၵ်ႉတီႈလႂ်မႃး။ ပေႃးဝႃႈႁဝ်းတေထၢမ်ဝႃႈ သူတေၵႂႃႇတီႈလႂ်ၼႆ ႁဝ်းၵေႃႈထၢမ်ၵႂႃႇဝႃႈ Where are you going? ပွင်ႇဝႃႈ သူတေၵႂႃႇတီႈလႂ်ၼႆၶႃႈဢေႃႈ။ Where are you going? သူတေၵႂႃႇတီႈလႂ်။ ပေႃးဝႃႈႁဝ်းတေၵႂႃႇမိူင်းထႆး ႁဝ်းၵေႃႈတွပ်ႇၵႂႃႇဝႃႈ I'm going to Thailand. ပွင်ႇဝႃႈ ႁဝ်းတေၵႂႃႇမိူင်းထႆးၼႆၶႃႈဢေႃႈ။ ပေႃးဝႃႈႁဝ်းတေၵႂႃႇမိူင်းၶႄႇ ႁဝ်းၵေႃႈတွပ်ႇၵႂႃႇဝႃႈ I'm going to China. ပွင်ႇဝႃႈ ႁဝ်းတေၵႂႃႇမိူင်းၶႄႇၼႆၶႃႈဢေႃႈ။ ပေႃးဝႃႈႁဝ်းတေထၢမ်ဝႃႈ သူလိုဝ်ႈသဝ်းယူႇတီႈလႂ်ၼႆ ႁဝ်းၵေႃႈထၢမ်ၵႂႃႇဝႃႈ Where do you live? ပွင်ႇဝႃႈ သူလိုဝ်ႈသဝ်းယူႇတီႈလႂ်ၼႆၶႃႈဢေႃႈ။ Where do you live? သူလိုဝ်ႈသဝ်းယူႇတီႈလႂ်။ ပေႃးဝႃႈႁဝ်းလိုဝ်ႈသဝ်းယူႇၼႂ်းမိူင်းထႆး ႁဝ်းၵေႃႈတွပ်ႇၵႂႃႇဝႃႈ I live in Thailand. ပွင်ႇဝႃႈ ႁဝ်းလိုဝ်ႈသဝ်းယူႇၼႂ်းမိူင်းထႆးၼႆၶႃႈဢေႃႈ။ I live in Thailand. ပွင်ႇဝႃႈ ႁဝ်းလိုဝ်ႈသဝ်းယူႇၼႂ်းမိူင်းထႆးၼႆၶႃႈဢေႃႈ။ ပေႃးဝႃႈႁဝ်းလိုဝ်ႈသဝ်းယူႇၼႂ်းမိူင်းၶႄႇ ႁဝ်းၵေႃႈတွပ်ႇၵႂႃႇဝႃႈ I live in China. ပွင်ႇဝႃႈ ႁဝ်းလိုဝ်ႈသဝ်းယူႇၼႂ်းမိူင်းၶႄႇၼႆၶႃႈဢေႃႈ။ ပေႃးဝႃႈႁဝ်းတေထၢမ်ဝႃႈ သူႁဵတ်းၵၢၼ်တီႈလႂ်ၼႆ ႁဝ်းၵေႃႈထၢမ်ၵႂႃႇဝႃႈ Where do you work? ပွင်ႇဝႃႈ သူႁဵတ်းၵၢၼ်တီႈလႂ်ၼႆၶႃႈဢေႃႈ။ Where do you work? သူႁဵတ်းၵၢၼ်တီႈလႂ်။ ပေႃးဝႃႈႁဝ်းႁဵတ်းၵၢၼ်ၼႂ်းမိူင်းထႆး ႁဝ်းၵေႃႈတွပ်ႇၵႂႃႇဝႃႈ I work in Thailand. ပွင်ႇဝႃႈ ႁဝ်းႁဵတ်းၵၢၼ်ၼႂ်းမိူင်းထႆးၼႆၶႃႈဢေႃႈ။ ပေႃးဝႃႈႁဝ်းႁဵတ်းၵၢၼ်ၼႂ်းမိူင်းၶႄႇ ႁဝ်းၵေႃႈတွပ်ႇၵႂႃႇဝႃႈ I work in China. ပွင်ႇဝႃႈ ႁဝ်းႁဵတ်းၵၢၼ်ၼႂ်းမိူင်းၶႄႇၼႆၶႃႈဢေႃႈ။ ၶႃႈဝူၼ်ႉဝႃႈ လွင်ႈလႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ သင်ၶႂ်ႈႁူႉထႅင်ႈၼမ်လိူဝ်သေၼႆႉ ပေႃးဝႃႈၼႆၸိုင် သိုပ်ႇၶဝ်ႈႁဵၼ်းတေႃႇ ၼႂ်းႁွင်ႈႁဵၼ်းၶႃႈလႆႈထႅင်ႈယူႇဢေႃႈ။ မႂ်ႇသုင်တင်းသဵင်ႈၶႃႈ။